မိူဝ်ႈဝၼ်းထီႉ 26 လိူၼ်ၸၼ်ႇၼဝႃႇရီႇ ပီ 2011 ပူၼ်ႉမႃးၼၼ်ႉ ၸုမ်းၸိူဝ်းဢၼ်ၵပ်းသၢၼ်ၵၢၼ်ၸွမ်းထီႇဝီႇထႆးၶဝ် လႆႈဢွၼ်ၵၼ်ၸွႆႈထၢႆႇထီႇဝီႇဢွၼ်ႇလၢႆး ပွႆႇဢွၵ်ႇၵမ်းသိုဝ်ႈ တီႈၼႂ်း tvthainetwork.com။ လွင်ႈလႆႈထၢႆႇဢွၵ်ႇၵမ်းသိုဝ်ႈပွၵ်ႈၵမ်းၼႆႉ ပဵၼ်ပွၵ်ႈဢွၼ်တၢင်းသုတ်း တီႈၸုမ်းၸိူဝ်းဢၼ်ၵပ်းသၢၼ်ၵၢၼ်ၸွမ်းထီႇဝီႇထႆးၶဝ် မႃးႁူမ်ႈႁဵတ်းၸွမ်းၵၼ်။ ၸုမ်းၸိူဝ်းဢၼ်လႆႈႁူမ်ႈမိုဝ်းၵၼ်ပွၵ်ႈၵမ်းၼႆႉတႄႉ ထီႇဝီႇထႆးဢွၼ်ႁူဝ်သေ ၸုမ်းပူၵ်းပွင်ပၼ်ၵူၼ်းထဝ်ႈ ၸုမ်းၶၢဝ်ႇပရၸႃးထမ်း လႄႈ ၸုမ်းသိုဝ်ႇႁႅင်းၼုမ်ႇ။ โอ้ ต้องบอกก่อนเลยฮะว่าครั้งนี้เป็นครั้งแรกที่ทำสด เพราะว่าทุกครั้ง ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်း တီႈလႆႈထၢႆႇသေပွႆႇဢွၵ်ႇၼိူဝ်ဢွၼ်ႇလၢႆးၵမ်းသိုဝ်ႈ။ ၵူႈပွၵ်ႈတႄႉ ႁဝ်းတေထၢႆႇသေၵဵပ်းဝႆႉ ပေႃးထၢႆႇၽိတ်းၵေႃႈ ၶိုၼ်းထၢႆႇထႅင်ႈၵမ်းၼိုင်ႈသေ ၵႂႃႇတတ်းတေႃႇ။ ဢၼ်ၼႆႉလႆႈထၢႆႇဢွၵ်ႇၵမ်းသိုဝ်ႈၼႆၼႆႉ ႁဝ်းၵေႃႈမီးတူဝ်ထူပ်းမိူၼ်ၼင်ႇ လွၵ်းလၢႆးမၼ်းသေဢမ်ႇၵႃး လွင်ႈၵၢၼ်ၵပ်းသၢၼ်ၵၼ်သေ ၸွႆႈၵၼ်ႁဵတ်းၵၢၼ်ၸိူဝ်းၼႆႉ။ ၼႆႉၵေႃႈလႆႈႁူႉဝႃႈ ပေႃးႁဵတ်းၵၢၼ်ၵေႃႉလဵဝ်ၼႆ တေငၢႆႈၵူၺ်း။ ပေႃးမႃးႁူမ်ႈၵၼ်သေႁဵတ်းၼႆ တေလႆႈႁူႉဝႃႈ ၽႂ်ၵေႃႈလမ်ႇလွင်ႈ။ Historians say ก็รู้สึกดีมากๆ เพราะว่าเป็นครั้งแรกของผมเลยที่ได้มี လီၸႂ်တႄႉတႄႉဢေႃႈ တီႈဢၼ်ၶႃႈလႆႈမႃးပဵၼ်ၽူႈၵဵဝ်ႇပၢင် တႃႇဝီႇတီႇဢူဝ်ႇပွတ်းဢွၼ်တၢင်း ၼိူဝ်ဢိၼ်ႇထႃႇၼႅတ်ႉ ဢၼ်ၶႃႈဢမ်ႇယၢမ်ႈလႆႈႁဵတ်းမႃး။ ပေႃးၶႃႈလႆႈႁဵတ်း ၵေႃႈတေလႆႈႁဵၼ်းႁူႉၵႂႃႇ ႁဵၼ်းႁူႉဝႃႈႁဝ်းၵေႃႈႁဵတ်းလႆႈ ၵွပ်ႈသိုဝ်ႇၼႆႉ မၼ်းတေၵႂၢင်ႈယႂ်ႇၵႂႃႇတိၵ်းတိၵ်း။ လွင်ႈၶိူင်ႈၸႂ်ႉမၼ်း မိူၼ်ၼင်ႇၵွင်ႈထၢႆႇဝီႇတီႇဢူဝ်ႇၼႆႉၵေႃႈ တေပေႃးၵႂႃႇတိၵ်းတိၵ်း။ ပေႃးႁဝ်းဢဝ်မႃးၽိုၵ်းမၼ်းၵူႈဝၼ်းၼႆ ႁဝ်းၵေႃႈတေၵျၢင်ႉမႃး လႅၼ်ႇမႃး။ ၶႃႈယိၼ်းၸူမ်းတႄႉတႄႉ တီႈလႆႈပဵၼ်ၽူႈၵဵဝ်ႇပၢင်ၼႆႉ ဢွၼ်တၢင်းသုတ်း။ မၢင်ပွၵ်ႈလၢတ်ႈၽိတ်းၵေႃႈၽွင်ႈ ႁဝ်းၵေႃႈလႆႈမႄးၶိုၼ်းႁႂ်ႈတၼ်း။ ၶႃႈလႆႈၸႂ်တႄႉဢေႃႈ။ ၽူႈၶဝ်ႈႁူမ်ႈႁဵတ်းၵၢၼ်ၸွမ်းၵၼ်ပွၵ်ႈၵမ်းၼႆႉ လၢတ်ႈဝႃႈ ပဵၼ်ႁိုဝ်ၵေႃႈယဝ်ႉ လွင်ႈဢၼ်လႆႈမႃးႁဵတ်းၵၢၼ်ၸွမ်းၵၼ်ပွၵ်ႈၵမ်းၼႆႉ ဢမ်ႇထၢၼ်ႇမီးၵေႃႉၶီႈၶၢင်ႈ တေမီးၽွၼ်းလီပုၼ်ႈတႃႇတူင်ႇဝူင်းၵူၼ်းလႄႈ ယုမ်ႇယမ်ဝႃႈ တေပဵၼ်ပုၼ်ႈပၢင်ႈတႃႇၵူၼ်းတင်းၼမ်ယူႇ။